မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်းၸမ်ပၢၵ်ႇ ဢၼ်မႃးသွၼ်ႈဝႆႉတီႈၵျွင်းၶမ်း ဝဵင်းလၢႆးၶႃႈၼႆႉ ယၢမ်းလဵဝ် ၽႃႈႁူမ်ႇၶူဝ်းၼွၼ်းလႄႈ ၽႃႈၵၢင်ယုင်း ဢမ်ႇၵုမ်ႇထူၼ်ႈ။ ၽွင်းၼႆႉသမ်ႉ ပဵၼ်ၽွင်းယုင်းလိူင်ႇလႄႈ ၵူၼ်းပၢႆႈၽေးသိုၵ်းၶဝ် ဢွၼ်ၵၼ်ၼၢဝ် ပဵၼ်ၶႆႈဝတ်းၼႆၶႃႈ။ ၽႃႈၵၢင် ပိူင်လူင်တႄႉ ၶွင်ၶဝ်ၼႆႉ မၼ်းမႆႈ မၼ်းၵတ်းဢဝ်ၼႃႇၼႃႇ။ လူႇၽႃႈၵၢင်ၼၼ်ႉၼႃႇ ယွၼ်ႉပိူဝ်ႈမီးယုင်း ယုင်းၼႆႉလိူင်ႇဝႆႉ ဢၼ်ၼၢဝ်မီး ဢၼ်ၼၢဝ်မီး ၵူၺ်းၵႃႈ မေႃယႃၵေႃႈ လူင်းမႃး လူင်းမႃးၸႂ်ႉ သူႇၸႂ်ႉပၼ်ဢေႃႈ။ ၵူၺ်းတႄႉ ဢၼ်ပဵၼ်သိုဝ်ႇမျၢၼ်ႇမႃႇၶဝ်ၵေႃႈ မႃးၸွႆႈၵေႃႈ ၵူၺ်းၵႃႈ မၢင်ၵေႃႉၵေႃႈ ဢမ်ႇတိုၼ်းမႃးထႅင်ႈႁႂ်ႈၼႆ ဢမ်ႇတဵမ်ပႆႇမီးၶႃႈၼႄႇ။ မၢင်ၵေႃႉၵေႃႈ ဢမ်ႇတဵမ်လႆႈၵႂႃႇ မၢင်ၵေႃႉၵေႃႈ ဢမ်ႇပႆႇလႆႈႁႂ်ႈၼႆၶႃႈၼႄႇ။ ၶွင်မိူဝ်ႈပိူၼ်ႈမႃးသႅၵ်ႇၵေႃႈ ပိူၼ်ႈတေမႃးသႅၵ်ႇပဵၼ်ႁူဝ်ႁိူၼ်းမၼ်းႁႂ်ႈၼႆၶႃႈၼႃႇ ပီႈၼႆႉ မၼ်းတေလႆႈဝႆႉ မိူၼ်ၸိူင်ႉဝႃႈ ၶိုင်ႈၼိုင်ႈၸိူင်ႉၼႆၵေႃႈ လိူဝ်မွၵ်ႈၶိုင်ႈၼိုင်ႈၼႆႉ ၶမ်ႈၽွင်ႈၵေႃႈ တေပႆႇလႆႈၼၼ်ႉၶႃႈၼႃႇ။ ၵူၼ်းပၢႆႈၽေးၶဝ်ၵမ်ႈၽွင်ႈ မႃးသွၼ်ႈဝႆႉမီးၽၢၵ်ႇလိူၼ်ယဝ်ႉသေတႃႉ မၢင်ၸိူဝ်းတိုၵ်ႉလႆႈပၢႆႈမႃးၵေႃႈမီး သုတ်းၽႃႈၵၢင် ဢၼ်ပိူၼ်ႈမႃးမႅင်ႇပၼ်ၸိူဝ်းၼၼ်ႉၵေႃႈ ဢမ်ႇၵုမ်ႇထူၼ်ႈၼႆၶႃႈ။ လုၵ်ႈဢွၼ်ႇၵေႃႈ မႂ်ႇၸၢင်ႈလႆႈၵေႃႈ ဢမ်ႇၸပ်းၼေႃႈၶႃႈ မႄႈၼၢဝ် ၵေႃႈမႄႈၼၢဝ်ၵေႃႈ လုၵ်ႈၶဝ်ႈမႃးၸပ်းၸွမ်းၼႆၶႃႈၼႃႇ။ ၵမ်းၼႆႉ ၶဝ်ၵေႃႈပဵၼ်တင်းပေႃႈတင်းမႄႈတင်းလုၵ်ႈၶႃႈၼႃႇ ၵေႃႉၵေႃႈပဵၼ်ႁေ ယဝ်ႉၵေႃႈ ၶိုၼ်းၶႅၼ်းၵႂႃႇၵမ်း ၶိုၼ်းပဵၼ်ၶိုၼ်းႁႂ်ႈၼႆၵေႃႈမီးၵေႃႈ တင်းမူတ်းၼႆႉ တေမီးတႃႇႁူၵ်းၵေႃႉၼႆႉဢေႃႈပီႈ။ ၵေႃႈဢၼ်ပဵၼ်ဢႆႁေ ယဝ်ႉၵေႃႈပဵၼ်ဝတ်းၵေႃႈမီးဝႆႉထႅင်ႈၶႃႈၼႃႇ။ ပဵၼ်မႃးၼႆႉ တိုၵ်ႉလႆႈမွၵ်ႈ 3-4 ဝၼ်းၼႆႉၵူၺ်းဢေႃႈ။ ၵူၼ်းပၢႆႈၽေးသိုၵ်းပၢၵ်ႇပၢႆ မႃးသွၼ်ႈဝႆႉတီႈဝဵင်းလၢႆးၶႃႈၼႆႉ ယွၼ်ႉတပ်ႉသိုၵ်း RCSS တင်း SSPP ပဵၼ်ပၢင်တိုၵ်းၵၼ် ၼႂ်းႁူဝ်လိူၼ်ဢေႇပရႄႇပူၼ်ႉမႃးၼႆႉ။ ၵူၼ်းဝၢၼ်ႈၸိူဝ်းဢၼ်ပၢႆႈမႃးသွၼ်ႈဝႆႉတီႈၵျွင်းၶမ်းၼႆႉ ပဵၼ်ၵူၼ်းဝၢၼ်ႈမၢၵ်ႇၵွၵ်ႇႁူဝ်မီ ဝၢၼ်ႈၽႃဝွင်ႇ ဝၢၼ်ႈၸီႉသေႃႉ ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။